ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ် ၶႆႈၸႂ်ဝူၼ်ႉၸႂ်တူၺ်း လွင်ႈတၢင်းမုင်ႈမွင်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ ၵူၼ်းႁဝ်းၶႃႈ တေလႆႈမီး ထုၵ်ႇလီမီး တၢင်းမုင်ႈမွင်း ႁင်းၽႂ်ႁင်းမၼ်းယူႇၶႃႈဢေႃႈ။ မုင်ႈမွင်းဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ တၢင်းဢၼ်မုင်ႈမွင်းဢၼ်ဝႃႈၼၼ်ႉ ပဵၼ်တၢင်းဢၼ်ႁဝ်းၶႃႈ မုင်ႈမွင်းတွင်းတႃႉ ၶႂ်ႈႁၼ် ၶႂ်ႈႁႂ်ႈပဵၼ်မႃး မိူဝ်းၼႃႈ။ ဢမ်ႇၸႂ်ႈပဵၼ်တေႃႈလဵဝ် ဢၼ်တေပဵၼ်မႃး မိူဝ်းၼႃႈ ၼႆႉပဵၼ်တၢင်းဢၼ်ႁဝ်းၶႃႈ မုင်ႈမွင်းတွင်းတႃႉ ၶႂ်ႈႁၼ်ၶႂ်ႈပဵၼ်ၼၼ်ႉၶႃႈယဝ်ႉ။ ႁဝ်းၶႃႈမုင်ႈမွင်းတွင်းတႃႉ ဢီႈသင်ၶႃႈလႃႇဢေႈ။ ႁဝ်းၶႃႈယၢမ်ႈမီးတၢင်းဢၼ်မုင်ႈမွင်း ဢၼ်တေပဵၼ်မႃးတီႈႁဝ်း ဢၼ်လီဢၼ်ငၢမ်း ဢၼ်ပဵၼ်မင်ႇၵလႃႇ တီႈႁဝ်းၶႃႈ။ ႁဝ်းၶႃႈမုင်ႈမွင်း ပုၼ်ႈတူဝ် ပုၼ်ႈၸႂ် ၸၢတ်ႈၼႆႉ။ ႁဝ်းၶႃႈမုင်ႈမွင်း ပုၼ်ႈၶွၼ်ဝိၺိၺ်ႇ ၸၢတ်ႈၼႃႈ မီးသွင်ၸိူဝ်ႉသွင်မဵဝ်းၶႃႈၼေႃႈ။ မုင်ႈမွင်းပုၼ်ႈၸၢတ်ႈၼႆႉၵူၺ်းဢမ်ႇၵႃး ႁဝ်းၶႃႈမုင်ႈမွင်းပုၼ်ႈၸၢတ်ႈၼႃႈ ႁင်းၽႂ်ႁင်းမၼ်းယူႇၶႃႈ။ ပုၼ်ႈၸၢတ်ႈၼႆႉ ပုၼ်ႈတူဝ်ပုၼ်ႈၸႂ်ႁဝ်းၶႃႈ ႁဝ်းၶႃႈၶႂ်ႈယူႇလီၵိၼ်ဝၢၼ် ၶႂ်ႈမီးဢဵၼ်မီးႁႅင်း ႁဝ်းၶႃႈၶႂ်ႈၵႃႉဢွင်ႇၶၢႆမၢၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈၶႂ်ႈယူႇလီ ႁဝ်းၶႃႈၶႂ်ႈမီးႁိူၼ်းမီးယေး မီးၵၢၼ်မီးငၢၼ်း ႁဝ်းၶႃႈၶႂ်ႈယူႇၼိမ်ၼိမ်လီလီ ပျေႃႇပျေႃႇမူၼ်ႈမူၼ်ႈ လွတ်ႈလွတ်ႈလႅဝ်းလႅဝ်း ၸူဝ်ႈၼႆႉ ၸၢတ်ႈၼႆႉ ႁင်းၽႂ်ႁင်းမၼ်းယူႇၶႃႈၼေႃႈ။ ႁဝ်းၶႃႈၶႂ်ႈမီးၸႂ်ယိုၼ်းၸႂ်ယၢဝ်း ႁဝ်းၶႃႈလႆႈမီးဢသၢၵ်ႈဢၼ်ယိုၼ်းယၢဝ်း ၼႆၵေႃႈ ပုၼ်ႈၸူဝ်ႈၼႆႉ ၸၢတ်ႈၼႆႉ ၼင်ႇၵဝ်ႇၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈမီးတၢင်းဢၼ်မုင်ႈမွင်း ပုၼ်ႈၸၢတ်ႈၼႃႈၼင်ႇၵဝ်ႇၶႃႈ။ ပေႃးၸၢတ်ႈၼႆႉ သုတ်းယဝ်ႉ တိူၵ်ႉယဝ်ႉၼႆ ပေႃးဝႃႈ တူဝ်ႁဝ်းၶႃႈ တၢႆယဝ်ႉ ၸႂ်ႁဝ်းၶႃႈ သုတ်းယဝ်ႉ ၶွၼ်ဝိၺိၺ်ႇႁဝ်းၶႃႈ ဢွၵ်ႇသေၵႃႈၼႂ်းတူဝ်ႁဝ်းၶႃႈၵႂႃႇယဝ်ႉ ဝႃႈၼႆ ၶွၼ်ဝိၺိၺ်ႇႁဝ်းၶႃႈၼၼ်ႉ တေၵႂႃႇၵႃႈတီႈလႂ် တေၵႂႃႇပဵၼ်ဢီႈသင်။ ႁဝ်းၶႃႈမုင်ႈမွင်းတွင်းတႃႉ ၶွၼ်ဝိၺိၺ်ႇႁဝ်းၶႃႈ တေလႆႈၵႂႃႇၵတ်းယဵၼ်ၶျၢမ်းသႃႇၸၢတ်ႈၼႃႈ ဢၼ်ဝႃႈ တေလႆႈၵႂႃႇမိူင်းၵၢင်ႁၢဝ် ဢၼ်ဝႃႈၼၼ်ႉၶႃႈဢေႃႈ။ တၢင်းဢၼ်မုင်ႈမွင်းၼႆႉ ၸွင်ႇလီဢမ်ႇလီ ပဵၼ်ဢၼ်လီတႄႉတႄႉၶႃႈ ပီႈၼွင်ႉၶဝ်ဢိူၺ်း။ ႁဝ်းၶႃႈၵူႈၵေႃႉ ႁင်းၽႂ်ႁင်းမၼ်း လူဝ်ႇမီးတၢင်းဢၼ်မုင်ႈမွင်းဝႆႉ ပုၼ်ႈမိူဝ်းၼႃႈၵူႈၵေႃႉယူႇၶႃႈ။ ပေႃးဢမ်ႇမီးတၢင်းဢၼ်မုင်ႈမွင်း ၼႂ်းၸူဝ်ႈတႃႇဢသၢၵ်ႈသူၸဝ်ႈႁဝ်းၶႃႈ ဝႃႈၼႆၸိုင် ႁဵတ်းၵူၼ်းၵႂႃႇမိူဝ်းၼႃႈ ဢမ်ႇမီးလွင်ႈသင် ဢမ်ႇပွင်ႇလွင်ႈသင် ဢမ်ႇမီးလွင်ႈသိူဝ်း ဢမ်ႇမီးလွင်ႈဢၼ်တွင်းတႃႉ ဢမ်ႇမီးလွင်ႈဢၼ်မုင်ႈမွင်းဢီႈသင်ယဝ်ႉလႄႈ ႁဵတ်းၵူၼ်းၵႂႃႇၼႆၵေႃႈ ဢမ်ႇပွင်ႇလွင်ႈၵႃႈသင်ၶႃႈ ပီႈၼွင်ႉၶဝ်။ ၵွပ်ႈၼႆ ႁဝ်းၶႃႈထုၵ်ႇလီမီးတၢင်းဢၼ်မုင်ႈမွင်းဝႆႉ ဢၼ်ႁဝ်းၶႃႈၶႂ်ႈႁၼ် ဢၼ်ႁဝ်းၶႃႈၶႂ်ႈပဵၼ် ဢၼ်တေမႃးမိူဝ်းၼႃႈၼၼ်ႉ ႁင်းၽႂ်ႁင်းမၼ်းယူႇၶႃႈယဝ်ႉ။ ၼႂ်းၵျၢမ်းတြႃးၽြႃးၸဝ်ႈယေႇသု လၢတ်ႈၼႄဝႆႉ ၵပ်းၵၢႆႇလူၺ်ႈလွင်ႈမုင်ႈမွင်းၼၼ်ႉ မီးဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးၽတ်းတူၺ်းၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 8 ၶေႃႈ 19 တေႃႇ 25 ၼၼ်ႉ ႁဝ်းၶႃႈတေလႆႈႁၼ် မီးဝႆႉဝႃႈ တၢင်းဢၼ်လေႃးၵ မုင်ႈထႃႈမွင်းထႃႈၼၼ်ႉ ပဵၼ်တၢင်းဢၼ်ပႂ်ႉထႃႈ လွင်ႈတၢင်းဢၼ်လုၵ်ႈၽြႃးပဵၼ်ၸဝ်ႈ တင်းလၢႆ တၵ်းပေႃႇမႃးၼၼ်ႉဢေႃႈ။ လေႃးၵၼႆႉ ယူႇဢလူဝ်ႇလူဝ်ႇလႄႈ ၸွမ်းၵႂႃႇၵႃႈၼႂ်း ၸွမ်းၵႂႃႇ ၸိူဝ်ႉၼင်ႇဢလူဝ်ႇမၼ်းၸဝ်ႈမီးၼၼ်ႉလႄႈ ပၼ်ဢၶႂၢင်ႉ ဢၼ်လႆႈမုင်ႈထႃႈမွင်းထႃႈ လွင်ႈဢၼ်လေႃးၵၼႆႉ တူဝ်ၸဝ်ႈၵဝ်ႇ တၵ်းမီးတၢင်းဢၼ်ပွႆႇလွတ်ႈသေ ၵႃႈၼႂ်းတၢင်းဢၼ်မၵ်းၽုၵ်ႇဝႆႉ ဢၼ်ၽွၵ်ႈပႅၼ်ႇလူႉလႅဝ်ၼၼ်ႉသေလႄႈ ႁွတ်ႈထိုင်ၵႃႈၼႂ်းတၢင်းဢၼ်လွတ်ႈ ဢၼ်ၸပ်းသႅင်ႇၵၼ်တင်း မုၼ်ၽုင်းလုၵ်ႈၽြႃးပဵၼ်ၸဝ်ႈတင်းလၢႆၼၼ်ႉယူႇဢေႃႈ။ လေႃးၵၼႆႉ တင်းသဵင်ႈတင်းလူင် လႆႈၶၢင်းၶီၶၢင်းၽၢၼ်လႄႈ ၶၢမ်ႇဝေႇတၼႃႇတုၵ်ႉၶတၢင်းၽၢၼ် တေႃႇထိုင်ႁွတ်ႈမိူဝ်ႈလဵဝ်ၼႆႉယူႇဢေႃႈ။ လိူဝ်သေၼၼ်ႉဢမ်ႇၵႃး ႁဝ်းၵေႃႈ လႆႈၶၢမ်ႇငဝ်ႈႁၢၵ်ႈသူးၵျေးၸူးၸဝ်ႈသေယဝ်ႉ မုင်ႈထႃႈမွင်းထႃႈ တၢင်းဢၼ်ယွင်ႈဝႆႉ ၼႂ်းဢရႃႇလုၵ်ႈဢၼ်ဝႃႈ တၢင်းဢၼ်ၶျၢမ်းသႃႇ ဢိၵ်ႇတင်း တၢင်းဢၼ်ထုတ်ႇဢဝ် တူဝ်ၶၼ်ႇထႃႇႁဝ်းၼႆႉၼၼ်ႉၵူၺ်းလႄႈ ၶၢင်းၶီၶၢင်းၽၢၼ်ယူႇ ၵႃႈၼႂ်းႁူဝ်ၸႂ်ဢေႃႈ။ ႁဝ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၼႂ်းတၢင်းဢၼ်မုင်ႈထႃႈမွင်းထႃႈဢေႃႈ။ ပေႃးထူပ်းႁၼ်တၢင်းမုင်ႈထႃႈမွင်းထႃႈၼၼ်ႉယဝ်ႉၸိုင် လွင်ႈဢၼ်တၵ်းလႆႈမုင်ႈထႃႈမွင်းထႃႈယူႇထႅင်ႈၼၼ်ႉ ဢမ်ႇမီး။ ႁဵတ်းသင်လႄႈ မုင်ႈထႃႈမွင်းထႃႈ ဢၼ်ထူပ်းႁၼ်ၸဝ်ႈၼၼ်ႉၼင်ႇႁိုဝ်။ ပေႃးႁဝ်းမုင်ႈထႃႈမွင်းထႃႈ လွင်ႈတၢင်းဢၼ်ဢမ်ႇပႆႇထူပ်းပႆႇႁၼ်ၼၼ်ႉ ႁဝ်းပႃးတင်းၸႂ်ဢၼ်ယိူၼ်ႉၶၢမ်ႇလႄႈ ပႂ်ႉထႃႈယူႇဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ လွင်ႈတၢင်းဢၼ်မုင်ႈထႃႈမွင်းထႃႈ ဢၼ်ဝႃႈၼႃႇ လွင်ႈတၢင်းမုင်ႈမွင်းႁဝ်းၶႃႈၼၼ်ႉ ယင်းပႆႇႁၼ် ယင်းပႆႇပဵၼ် ယင်းပႆႇမီး။ တၢင်းဢၼ်မုင်ႈထႃႈမွင်းထႃႈ ဢၼ်ဝႃႈ တၢင်းမုင်ႈမွင်းႁဝ်းၶႃႈ ဢၼ်တေပဵၼ်မႃးၼၼ်ႉ ပဵၼ်တၢင်းဢၼ်ႁဝ်းၶႃႈ မုင်ႈမွင်းတွင်းတႃႉ တႃႇတေပဵၼ်မႃး ဢၼ်လီဢၼ်ငၢမ်း တႃႇတေလႆႈႁူႉလႆႈႁၼ် မင်ႇၵလႃႇတၢင်းလီ ဢၼ်တေပဵၼ်မႃးတီႈႁဝ်းၶႃႈၼၼ်ႉၶႃႈ။ မုင်ႈမွင်းတွင်းတႃႉၸိူင်ႉႁိုဝ် ႁဝ်းၶႃႈမီးဝႆႉ ႁင်းၽႂ်ႁင်းမၼ်း ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈတၢင်းဢၼ်ႁဝ်းၶႃႈမုင်ႈမွင်း ႁဝ်းၶႃႈတွင်းတႃႉ ႁဝ်းၶႃႈၶႂ်ႈႁႂ်ႈပဵၼ် ၶႂ်ႈႁႂ်ႈမီးၼၼ်ႉ ႁဝ်းၶႃႈၼႆႉၵေႃႈ ၸင်ႇလႆႈယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးၸဝ်ႈယေႇသုလႄႈ သူးတွင်းလဝ်ႈယွၼ်းတိူင်ႇႁႃ ပႂ်ႉထႃႈ ၶိင်ႇဝၼ်းဢၼ်ထုၵ်ႇဢၼ်မႅၼ်ႈ ဢၼ်တေပဵၼ်မင်ႇၵလႃႇၼၼ်ႉ ႁႂ်ႈၽြႃးၸဝ်ႈယေႇသု ပၼ်တီႈႁဝ်းၵူၺ်းၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတၵေႃးရိၼ်ႇထု ၽိုၼ်ပထမ မၢႆ 15 ၶေႃႈ 19 တေႃႇ 23 ၼၼ်ႉၵေႃႈ မီးဝႆႉဝႃႈ ပေႃးႁဝ်းဢိင်ပိုင်ႈ ၸဝ်ႈယေႇသုၶရိၸ်ႈသေလႄႈ မီးတၢင်းဢၼ်မုင်ႈထႃႈမွင်းထႃႈ ၼႂ်းၽဝတေႃႈလဵဝ်ၼႆႉၵူၺ်းၸိုင် ႁဝ်းပဵၼ်ၵေႃႉဢၼ် ယိင်ႈၶႅၼ်းၽၢၼ်ၼႃႇသေပိူၼ်ႈ ၼႂ်းၵူၼ်းတင်းသဵင်ႈတင်းလူင်ဢေႃႈ။ တေႃႈလဵဝ်ၼႆႉၸမ်ႉ ၸဝ်ႈယေႇသုၶရိၸ်ႈ လႆႈၶၢမ်ႇတၢင်းဢၼ် လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉလႄႈ ပဵၼ်မၢၵ်ႇဢၼ်မၢၵ်ႇဢွၼ်တၢင်းသေပိူၼ်ႈ ၼႂ်းၶဝ်ၸိူဝ်းဢၼ်ၼွၼ်းလပ်းၼၼ်ႉဢေႃႈ။ ပိူဝ်ႈဢၼ်ပဵၼ်ၼင်ႇၼႆလႄႈ ၸိူဝ်ႉၼင်ႇဢၼ်တြႃးတၢင်းတၢႆႁွတ်ႈမႃး ၵွပ်ႈပိူဝ်ႈၵူၼ်းၵေႃႉၼိုင်ႈၼၼ်ႉ တြႃးတၢင်းဢၼ်လုၵ်ႉၶိုၼ်းၼၼ်ႉၵေႃႈ တေဝႆႉမီးယူႇ ၵွပ်ႈပိူဝ်ႈၵေႃႉၼိုင်ႈဢေႃႈ။ ၸိူဝ်ႉၼင်ႇဢၼ်ၵူၼ်းၵႃႈမီးတင်းသဵင်ႈတင်းလူင် ႁွတ်ႈထိုင်တၢင်းတၢႆ ၵွပ်ႈပိူဝ်ႈၵူၼ်းငဝ်ႈၵမ်ႇၽႃႇ ဢႃႇတမ်ႇၼၼ်ႉ ၵူၼ်းၵႃႈမီးတင်းသဵင်ႈတင်းလူင် တၵ်းလႆႈႁွတ်ႈထိုင် တၢင်းဢၼ်ဢသၢၵ်ႈလိပ်း ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းမုင်ႈမွင်းႁဝ်းၶႃႈ ပုၼ်ႈၸၢတ်ႈၼႃႈၶႃႈယဝ်ႉဢေႃႈ။ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈဝႃႈ ပေႃးဝႃႈႁဝ်းၶႃႈ မီးတၢင်းဢၼ်မုင်ႈမွင်းပုၼ်ႈၸူဝ်ႈၼႆႉ ၸၢတ်ႈၼႆႉၵူၺ်းၸိုင် ဢမ်ႇပွင်ႇလွင်ႈၵႃႈသင်။ ႁဝ်းၶႃႈတေလႆႈမီးတၢင်းဢၼ်မုင်ႈမွင်းပုၼ်ႈၸၢတ်ႈၼႃႈ တႄႉတႄႉဝႃႈဝႃႈယူႇၶႃႈ။ ၸၢတ်ႈၼႃႈၼႆႉ ၸၢတ်ႈတေမႃး ႁဝ်းၶႃႈတေၵႂႃႇပဵၼ်ၸိူင်ႉႁိုဝ်။ ၸိူဝ်ႉၼင်ႇဢၼ်ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈၼၼ်ႉ ၵူၼ်းတေလႆႈတူၵ်းမိူင်းငရၢႆးသေတႃႉၵေႃႈ ႁဝ်းၶႃႈမီးတၢင်းဢၼ်မုင်ႈမွင်း ၵႃႈၼႂ်းၽြႃးၸဝ်ႈယေႇသု။ ၵွပ်ႈပိူဝ်ႈဝႃႈ ၽြႃးၸဝ်ႈယေႇသု ၸွမ်းမႃးၵႄႇသႄႇၶျွတ်ႈဢဝ်ၵူၼ်း၊ ၵွပ်ႈပိူဝ်ႈဝႃႈ ၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်ႁဝ်းၶႃႈယဝ်ႉလႄႈ ႁဝ်းၶႃႈမီးတၢင်းဢၼ်မုင်ႈမွင်းဝႃႈ ပေႃးဝႃႈႁဝ်းၶႃႈယုမ်ႇမၢတ်ႈဢိင်ပိုင်ႈ ႁပ်ႉဢဝ်ၽြႃးၸဝ်ႈယေႇသုဝႃႈၼႆ ႁဝ်းၶႃႈတေလွတ်ႈဝူတ်ႈဢပျတ်ႈတၢမ်ႇမိူင်းငရၢႆးလႄႈ ႁဝ်းၶႃႈတေႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇဢေႃႈ။ ဢၼ်ဝႃႈၼႆႉ ပဵၼ်တၢင်းမုင်ႈမွင်းႁဝ်းၶႃႈ ပုၼ်ႈၸၢတ်ႈၼႃႈယူႇၶႃႈယဝ်ႉ။ ႁဝ်းၶႃႈၵူႈၵေႃႉ တေလႆႈမီးတၢင်းမုင်ႈမွင်း ပုၼ်ႈၸၢတ်ႈၼႃႈ ၵႃႈၼႂ်းၽြႃးၸဝ်ႈယေႇသုယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 1 ၶေႃႈ 21 ၼၼ်ႉၵေႃႈ မီးဝႆႉဝႃႈ ႁႂ်ႈမီးတၢင်းယုမ်ႇမၢတ်ႈ ဢိၵ်ႇတင်း တၢင်းဢၼ်မုင်ႈထႃႈမွင်းထႃႈ ၵႃႈၼိူဝ်ၽြႃးပဵၼ်ၸဝ်ႈတႃႉ ဝႃႈၼႆၶႃႈ။ ႁဝ်းၶႃႈတေလႆႈမီးတၢင်းဢၼ်မုင်ႈမွင်း ၵႃႈၼိူဝ်ၽြႃးပဵၼ်ၸဝ်ႈ ၼႂ်းတၢင်းယုမ်ႇမၢတ်ႈႁဝ်း။ ႁဝ်းၶႃႈတေလႆႈယုမ်ႇလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ပိူင်ႇ မိူဝ်ႈပူၼ်ႉမႃး ပိူင်ႇ တေႃႇမိူဝ်ႈလဵဝ် ပိူင်ႇ မိူဝ်းၼႃႈ ၵူႈၵၢပ်ႈၵႃႇလ တႃႇသေႇဢမ်ႇထၢတ်ႇၶႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်ပိူင်ႇၵၢပ်ႈၵႃႇလၼၼ်ႉလႄႈ ႁဝ်းၶႃႈတေလႆႈမီးတၢင်းဢၼ်မုင်ႈထႃႈမွင်းထႃႈ ၵႃႈၼႂ်းၽြႃးပဵၼ်ၸဝ်ႈၵူၺ်းၶႃႈ။ ႁဝ်းၶႃႈတေလႆႈယုမ်ႇ ၽြႃးပဵၼ်ၸဝ်ႈ မီးမုၼ်ပုင်း တၼ်းၶူဝ်း မႄးႁႅၼ်းပၼ် ၶိုင်ပွင်ပၼ် ပုၼ်ႈတႃႇ မိူဝ်းၼႃႈ ၸၢတ်ႈၼႃႈ ႁဝ်းၶႃႈၵူႈၵေႃႉၵူႈၵူၼ်းယူႇၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 1 ၶေႃႈ 3 တေႃႇ 4 ၼၼ်ႉၵေႃႈ မီးဝႆႉဝႃႈ ၸွမ်းလူၺ်ႈၵရုၼႃႇမၼ်းၸဝ်ႈဢၼ်ယႂ်ႇၼႃႇၼၼ်ႉ မၼ်းၸဝ်ႈပၼ် တၢင်းဢၼ်မုင်ႈထႃႈမွင်းထႃႈ ဢၼ်ၸၢပ်ႈသႅင်ႇၵၼ်တင်း တၢင်းဢၼ်ဢသၢၵ်ႈလိပ်း ၵွပ်ႈပိူဝ်ႈတၢင်းဢၼ်မၼ်းၸဝ်ႈႁႂ်ႈ ၸဝ်ႈယေႇသုၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းသေယဝ်ႉ ႁႂ်ႈႁဝ်းလႆႈၶၢမ်ႇဢမူၺ်ၸဝ်ႈ ဢၼ်ၵၢင်းလွတ်ႈတင်း တၢင်းဢၼ်တူႇဢၼ်ၼဝ်ႈ တၢင်းဢၼ်ၵူဝ်ဢၼ်ၵိူၵ်ႇ တၢင်းဢၼ်ႁဵဝ်ႇဢၼ်ၸွပ်ႇၼၼ်ႉဢေႃႈ ဝႃႈၼႆၶႃႈ။ တၢင်းဢၼ်ၵူဝ်ဢၼ်ၵိူၵ်ႇ တၢင်းဢၼ်တူႇဢၼ်ၼဝ်ႈ တၢင်းဢၼ်ႁၢႆႉဢၼ်မိူၵ်ႈ တၢင်းဢၼ်ဢမ်ႇလီဢမ်ႇငၢမ်း ဝုတ်ႈဢပျတ်ႈလူင် ဢၼ်မီးၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၸူဝ်ႈၼႆႉ ၸၢတ်ႈၼႆႉ ႁဵတ်းႁႂ်ႈႁဝ်းၶႃႈ တုၵ်ႉၶၶၢၼ်ၸႂ်ယၢပ်ႇၸႂ် ႁဵတ်းႁႂ်ႈႁဝ်းၶႃႈ ပဵၼ်တၢင်းဢၼ်မႆႈၸႂ်ၶီၸႂ် လႅင်ၸႂ်တႄႉတႄႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၸဝ်ႈထႃႇဝရႃႉၽြႃး ဢၼ်ႁၵ်ႉဢဵတ်းလူႁဝ်း ၽြႃးၸဝ်ႈယေႇသု ဢၼ်ၵႄႇသႄႇၶျွတ်ႈဢဝ်ႁဝ်းၼၼ်ႉ မၼ်းၸဝ်ႈ ၸႂႃႇလူင်းမႃးၵႄႇသႄႇၶျွတ်ႈဢဝ်ႁဝ်းၶႃႈယဝ်ႉလႄႈ ႁဝ်းၶႃႈၸိူဝ်းယုမ်ႇမၢတ်ႈ ဢိင်ပိုင်ႈ ႁပ်ႉဢဝ်ၽြႃးၸဝ်ႈယေႇသုၵူႈၵေႃႉ လႆႈၵၢင်းလွတ်ႈတင်း တၢင်းဢၼ်တူႇဢၼ်ၼဝ်ႈ တၢင်းဢၼ်ၵူဝ်ဢၼ်ၵိူၵ်ႇ တၢင်းဢၼ်ဝူၺ်ႇႁၢင်ႈ ဢၼ်ပဵၼ်ဝုတ်ႈဢပျတ်ႈ ၸိူဝ်းၼၼ်ႉတင်းသဵင်ႈတင်းမူတ်းလႄႈ ႁဝ်းၶႃႈပဵၼ်ၶဝ်ၸိူဝ်းလွတ်ႈလႅဝ်း ၵႃႈၼႂ်းဝုတ်ႈဢပျတ်ႈ ႁဝ်းၶႃႈၸိူဝ်းပဵၼ်ၶဝ်ၸိူဝ်းမူတ်းၸၢင်ႇၶၢဝ်သႂ်လႄႈ တေလႆႈၵတ်းယဵၼ်ၶျၢမ်းသႃႇ ၸူဝ်ႈၼႆႉ ၸၢတ်ႈၼႆႉ ၵူႈၵေႃႉၵူႈၵူၼ်းယူႇၶႃႈ။ ၼႆႉပဵၼ်တြႃး သိူဝ်းပျေႃႇ ပုၼ်ႈပီႈၼွင်ႉတႆးႁဝ်းၶဝ်ယူႇၶႃႈ။ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 24 ၶေႃႈ 15 ၼၼ်ႉၵေႃႈ မီးဝႆႉဝႃႈ ၵဝ်ၶႃႈဢိင်ပိုင်ႈၽြႃးပဵၼ်ၸဝ်ႈသေလႄႈ မုင်ႈထႃႈမွင်းထႃႈ မိူၼ်ၸိူင်ႉၼင်ႇ ၶဝ်မုင်ႈထႃႈမွင်းထႃႈ လွင်ႈၵူၼ်းဢၼ်သိုဝ်ႈတေႃႇ ၵူၼ်းဢၼ်ဢမ်ႇသိုဝ်ႈတေႃႇၵႃႈမီး တၵ်းလုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉယူႇၶႃႈဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်မုင်ႈမွင်းတွင်းတႃႇ သူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း။ ပိၵ်ႉသမ်ႉဝႃႈ ႁဝ်းၶႃႈတၢႆၵႂႃႇယဝ်ႉ တူဝ်ၶၼ်ႇထႃႇႁဝ်းၶႃႈၼႆႉ လူႉလႅဝ် တူႇၼဝ်ႈ ပဵၼ်လိၼ်ၵႂႃႇယဝ်ႉ သေတႃႉၵေႃႈ မိူဝ်ႈဢၼ်ၽြႃးၸဝ်ႈယေႇသု ၸႂႃႇလူင်းမႃး ပွၵ်ႈတုတိယ ပွၵ်ႈသွင်ၼၼ်ႉၸိုင် ႁဝ်းၶႃႈ ၵူႈၵေႃႉၵူႈၵူၼ်း တေၶိုၼ်းလႆႈ မီးတူဝ် မီးၸႂ်သေလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ၵူႈၵေႃႉ ဝႃႈၼႆၶႃႈ။ ၼႆႉပဵၼ်တၢင်းမုင်ႈမွင်း ႁဝ်းၶႃႈၶိုၼ်းတေ မီးတူဝ် မီးၸႂ် ၶိုၼ်းဢသၢၵ်ႈလိပ်းလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ၵူႈၵေႃႉၵူႈၵူၼ်းသေယဝ်ႉ သမ်ႉၶိုၼ်းတေလႆႈမႃးထူပ်းမႃးႁၼ်ၵၼ်ၶိုၼ်းၵူၺ်းဢမ်ႇၵႃး ႁဝ်းၶႃႈတေလႆႈမႃးၶၢမ်ႇတၢင်းဢၼ် ၽြႃးၸဝ်ႈယေႇသု ႁွင်ႉႁဝ်းၶႃႈ ႁႂ်ႈလႆႈၶိုၼ်ႈမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ၸွမ်းလူၺ်ႈၵၼ်တင်းမၼ်းၸဝ်ႈလႄႈ လႆႈယူႇသဝ်း ၼိၵ်ႉၸထႃႇဝရႃႉ ပျေႃႇပျေႃႇမူၼ်ႈမူၼ်ႈ ၵတ်းယဵၼ်ၶျၢမ်းသႃႇ ၼိူဝ်မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၶႃႈ။ ၼႆႉပဵၼ်တၢင်းမုင်ႈမွင်းႁဝ်းၶႃႈၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ဢွၼ်ၵၼ်မီးတၢင်းဢၼ်မုင်ႈမွင်းၵႃႈၼႂ်းၽြႃးပဵၼ်ၸဝ်ႈ ပုၼ်ႈၸူဝ်ႈၼႆႉၸၢတ်ႈၼႆႉၵူၺ်းဢမ်ႇၵႃး ပုၼ်ႈၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ ႁႂ်ႈလႆႈတမ်းၸႂ် ႁႂ်ႈလႆႈမုင်ႈမွင်း မင်ႇၵလႃႇတၢင်းလီ တီႈၽြႃးပဵၼ်ၸဝ်ႈသေၵမ်း။ ယႃႇပေၸႂ်လူႉ ယႃႇပေၵူဝ်ၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီ တီႈပီႈၼွင်ႉႁဝ်းၶဝ်ၵူႈၵေႃႉၵူႈၵူၼ်း။ ၸိူဝ်းၼင်ႇဢၼ်ပီႈၼွင်ႉႁဝ်းၶဝ် မုင်ႈမွင်းတွင်းတႃႇ ၶႂ်ႈႁၼ်ၶႂ်ႈမီးၶႂ်ႈပဵၼ်ၼၼ်ႉ ၸူဝ်ႈၼႆႉၸၢတ်ႈၼႆႉၼႆႉၵေႃႈ ႁႂ်ႈၽြႃးပၼ်မင်ႇၵလႃႇလႄႈ ႁႂ်ႈလႆႈမီးႁႂ်ႈလႆႈပဵၼ်။ ၸၢတ်ႈၼႃႈမႃးၼႆႉၵေႃႈ ၸိူဝ်းၼင်ႇဢၼ်ပီႈၼွင်ႉတႆးႁဝ်းၶဝ် မုင်ႈမွင်းတွင်းတႃႇ ႁႂ်ႈလႆႈၵတ်းယဵၼ်ၶျၢမ်းသႃႇၼၼ်ႉ ႁႂ်ႈလႆႈၵႂႃႇမိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းသေၵမ်း။ ႁႂ်ႈတၢင်းမုင်ႈမွင်းပီႈၼွင်ႉတႆးႁဝ်းၶဝ် တဵမ်ထူၼ်ႈၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ သူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆးၽူႈထွမ်ႇငိၼ်းႁဝ်းၶႃႈယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။